လွင်ႈၸႂ်ႉတိုဝ်းယႃႈယႃႁႄႉၵင်ႈသၼ်ႇထေႇ။ ယႃႈယႃႁႄႉၵင်ႈသၼ်ႇထေႇၼႆႉ မီးႁေႃႇမူၼ်းသွင်မဵဝ်း တေပဵၼ်ႁေႃႇမူၼ်းဢႅတ်ႉသတြူဝ်ႇၵျႅၼ်ႇ လႄႈ ပရူဝ်ႇဢႅတ်ႉသတြူဝ်ႇၵျႅၼ်ႇ။ တေမီးမဵဝ်းယႃႈယႃႁေႃႇမူၼ်းသွင်မဵဝ်းႁူမ်ႈၵၼ် လႄႈ ႁေႃႇမူၼ်းမဵဝ်းလဵဝ်။ ႁေႃႇမူၼ်းသွင်တူဝ်ၼႆႉ တေႁႄႉႁၢမ်ႈပၼ် ဢမ်ႇႁႂ်ႈၶႆႇလူင်းၵႂႃႇတီႈႁူင်းလုၵ်ႈၼၢင်းယိင်းသေ ႁႄႉၵင်ႈပၼ်လွင်ႈၸပ်းတွင်ႉ။ ယႃႈယႃၼႆႉ တေႁႄႉၵင်ႈပၼ် ဢမ်ႇႁႂ်ႈၸပ်းတွင်ႉ 99% သင်ၵိၼ်တိတ်းတေႃႇၵၼ်ၵူႈဝၼ်းလႄႈ ဢမ်ႇလိုမ်းၵိၼ်ယႃႈယႃ။ ၵူၺ်းသင်လိုမ်းၵိၼ်ၼႆ တေႁႄႉၵင်ႈပၼ်လႆႈ 92% ၵူၺ်းဝႃႈၼႆ။ ယႃႈယႃႁႄႉၵင်ႈသၼ်ႇထေႇ တေမီးယူႇသွင်မဵဝ်း၊ မဵဝ်းမီး 21 မဵတ်ႉ လႄႈ 28 မဵတ်ႉ။ သင်ၵိၼ်မဵဝ်းမီး 21 မဵတ်ႉယဝ်ႉၼႆ တေလႆႈယၢၼ်ဝၼ်းမၼ်း ၶၢဝ်းတၢင်း 7 ဝၼ်း ၸင်ႇတေၵိၼ်လႆႈထႅင်ႈ ၶႅပ်းယႃႈယႃ ဢမ်ႇၼၼ်ႁွင်ႉ ၽႅင်ယႃႈယႃဢၼ်မႂ်ႇ။ ၵူၺ်းသင်ၵိၼ်မဵဝ်းမီး 28 မဵတ်ႉယဝ်ႉၼႆ သိုပ်ႇၵိၼ်ၶႅပ်းယႃႈယႃမႂ်ႇလႆႈယဝ်ႉ။ ယွၼ်ႉဝႃႈ ယႃႈယႃ 7 မဵတ်ႉ ဢၼ်မီးၵမ်းလိုၼ်းၼၼ်ႉ ပဵၼ်ယႃႈယႃဢၼ်ဢမ်ႇမီးႁေႃႇမူၼ်းလႄႈ မီးဝႆႉတႃႇႁႂ်ႈၵူၼ်းတီႈၶီႈလိုမ်းၵိၼ်ယႃႈယႃၼၼ်ႉၵူၺ်းၼႆၶႃႈဢေႃႈ။ ယွၼ်ႉသင်လႄႈ ၵူၼ်းၵိၼ်ယႃႈယႃမဵဝ်း 21 မဵတ်ႉၼၼ်ႉ တေလႆႈပႂ်ႉဢမ်ႇၼၼ် ယၢၼ်ဝႆႉၶၢဝ်းတၢင်း 7 ဝၼ်းၼႆၼၼ်ႉတႄႉၵေႃႈ ၵွပ်ႈဝႃႈ ၽွင်းၼၼ်ႉတေပဵၼ်ၽွင်းလိူတ်ႈႁူဝ်လိူၼ်မႃးၼႆၶႃႈဢေႃႈ။ သင်ဢမ်ႇယၢၼ်သေ ၵိၼ် 21 မဵတ်ႉထႅင်ႈၶႅပ်းမႂ်ႇၼႆ တေႁဵတ်းႁႂ်ႈလိူတ်ႈႁူဝ်လိူၼ်ဢမ်ႇမႃးဝႃႈၼႆၶႃႈ။ လွၵ်းလၢႆးၵိၼ်ယႃႈယႃႁႄႉၵင်ႈသၼ်ႇထေႇ တေလႆႈၵိၼ်ပၼ်ဝၼ်းထူၼ်ႈႁႅၵ်ႈ ဢမ်ႇၼၼ်ႁွင်ႉ ဝၼ်းဢွၼ်တၢင်းသုတ်းၶွင်လိူတ်ႈႁူဝ်လိူၼ်မႃး ဢမ်ႇၼၼ် ၵိၼ်ပၼ်ဝၼ်းထူၼ်ႈႁႃႈၶွင်လိူတ်ႈႁူဝ်လိူၼ်ၵေႃႈလႆႈ။ ၵူၺ်းၵႃႈ တေလႆႈၵိၼ်ပၼ်ၶၢဝ်းတၢင်း 7 ဝၼ်းယဝ်ႉ ၸင်ႇၵွႆႈမီးလွင်ႈႁူမ်ႈၵႃႇမႃႉၵၼ်လႆႈ လူၺ်ႈတီႈဢမ်ႇလူဝ်ႇသႂ်ႇထုင်ယၢင်ဢၼႃႇမႆး ဢမ်ႇၼၼ်ႁွင်ႉ ထုင်ယၢင်ၵွၼ်ႇတုမ်ဝႃႈၼႆ။ တေလႆႈၵိၼ်ပၼ်ႁႂ်ႈမႅၼ်ႈၶၢဝ်းယၢမ်းလဵဝ်ၵၼ် မိူၼ်ၼင်ႇ သင်ၵိၼ်ယႃႈယႃ မိူၼ်ၼင်ႇ 6 မူင်းႁူဝ်ၶမ်ႈၼႆၵေႃႈ တေလႆႈၵိၼ်ပၼ်ယႃႈယႃမိူဝ်ႈၽုၵ်ႈ 6 မူင်းႁူဝ်ၶမ်ႈ သိုပ်ႇၵိၼ်ၵႂႃႇမိူၼ်ၼႆၵူႈဝၼ်းၼႆၶႃႈဢေႃႈ။ သင်ၵိၼ်ယႃႈယႃသေ ဢေႃႈႁၢၵ်ႈဢွၵ်ႇမႃးၼႆၸိုင် တေလႆႈၵိၼ်ပၼ်ၶႅပ်းယႃႈယႃဢၼ်မႂ်ႇ။ လွင်ႈလမ်ႇလွင်ႈသေပိူၼ်ႈၼႆႉ တေလႆႈတိူင်ႇပၢင်မေႃယႃ ၵွၼ်ႇတေၵိၼ်ဝႃႈ ၸဝ်ႈၵဝ်ႇမႅၼ်ႈၸွမ်းယႃႈယႃႁေႃႇမူၼ်းမဵဝ်းလႂ်။ သင်လိုမ်းၵိၼ်ယႃႈယႃၼႆ တေလႆႈႁဵတ်းၸိူင်ႉႁိုဝ်။ ပေႃးလိုမ်းၵိၼ်ယႃႈယႃ 1 မဵတ်ႉၼႆၸိုင် ၶုၵ်းၸႂ်လႆႈၶိင်ႇလႂ်ၵေႃႈ ႁႂ်ႈၵိၼ်ပၼ်ၽႂ်းၽႂ်း တေဢမ်ႇလႆႈပူၼ်ႉဝၼ်း။ ပိၵ်ႉသမ်ႉဝႃႈ ဢမ်ႇမႅၼ်ႈၸွမ်းၶၢဝ်းယၢမ်းဢၼ်ၵိၼ်ၵူႈဝၼ်းၵေႃႈလႆႈယူႇ။ ဢမ်ႇၼၼ် ၵိၼ်ပၼ်မိူဝ်ႈၽုၵ်ႈ 2 မဵတ်ႉႁူမ်ႈၵၼ်ၵေႃႈလႆႈ။ ၵူၺ်းတေဢမ်ႇလႆႈၵႆႉၵႆႉလိုမ်း ယွၼ်ႉဝႃႈ တေႁဵတ်းႁႂ်ႈၵၢၼ်ႁဵတ်းၵၢၼ်ၶွင်ယႃႈယႃလူတ်းယွမ်းလႆႈ။ ပေႃးလိုမ်းၵိၼ် 2 မဵတ်ႉၶိုၼ်ႈၼိူဝ်သေ မီးလွင်ႈႁူမ်ႈၵႃႇမႃႉၵၼ်ယူႇၼႆၸိုင် တေလႆႈၵိၼ်ပၼ်ယႃႈယႃႁႄႉၵင်ႈသၼ်ႇထေႇ မဵဝ်းဢၼ်မီး 2 မဵတ်ႉ ဢမ်ႇၼၼ် မဵတ်ႉလဵဝ် ဢၼ်မီးၸိုဝ်ႈဝႃႈ emergency pill။ ၵူၺ်းယႃႈယႃဢၼ်ၼႆႉ တေဢမ်ႇလႆႈၵိၼ်ပူၼ်ႉ 1 လိူၼ်သွင်ပွၵ်ႈ။ ပေႃးၵိၼ်ပၼ်ယႃႈယႃမဵဝ်းဢၼ်မီး 2 မဵတ်ႉ ဢမ်ႇၼၼ် 1 မဵတ်ႉယဝ်ႉၼႆ ထႅင်ႈဝၼ်းၼိုင်ႈမႃး ၶိုၼ်းသိုပ်ႇၵိၼ်ပၼ်ယႃႈယႃဢၼ်ၵဝ်ႇ မဵတ်ႉဢၼ်မီးႁေႃႇမူၼ်းၼၼ်ႉလႆႈယဝ်ႉ။ ၵူၺ်းၵႃႈ တေလႆႈၵိၼ်ပၼ်ၶၢဝ်းတၢင်း 7 ဝၼ်းယဝ်ႉၵွၼ်ႇ ၸင်ႇၵွႆႈမီးလွင်ႈႁူမ်ႈၵႃႇမႃႉၵၼ်လႆႈ လူၺ်ႈဢမ်ႇသႂ်ႇထုင်ယၢင်ဢၼႃႇမႆး။ ဢမ်ႇၼၼ် သင်လိုမ်းၵိၼ် 2 ထိုင် 3 မဵတ်ႉသေ ၽွင်း 2 ထိုင် 3 ဝၼ်း ဢၼ်လိုမ်းၵိၼ်ၼၼ်ႉ ဢမ်ႇလႆႈမီးလွင်ႈႁူမ်ႈၵႃႇမႃႉၵၼ်သေတႃႉၵေႃႈ တိုၼ်းတေလႆႈပိၼ်ႇၶႅပ်းယႃႈယႃဢၼ်မႂ်ႇသေ ၵိၼ်ပၼ်ၶၢဝ်းတၢင်း 7 ဝၼ်းယဝ်ႉ ၸင်ႇမီးလွင်ႈႁူမ်ႈၵႃႇမႃႉၵၼ် လူၺ်ႈဢမ်ႇသႂ်ႇထုင်ယၢင်ဢၼႃႇမႆး။ သင်ဝႃႈလိုမ်းၵိၼ်ယႃႈယႃႁႄႉၵင်ႈ မဵတ်ႉယႃႈယႃ ဢၼ်ဢမ်ႇမီးႁေႃႇမူၼ်း 7 မဵတ်ႉၵမ်းလိုၼ်းၼၼ်ႉၼႆတႄႉၵေႃႈ ဢမ်ႇလူဝ်ႇၵိၼ်ပၼ်ၶႅပ်းယႃႈယႃဢၼ်မႂ်ႇၵေႃႈလႆႈ။ ၽွၼ်းလီၶွင်ယႃႈယႃႁႄႉၵင်ႈသၼ်ႇထေႇ ႁႄႉၵင်ႈပၼ်ဢမ်ႇႁႂ်ႈၸပ်းတွင်ႉ 99%၊ လၢႆးၸႂ်ႉၵေႃႈငၢႆႈ၊ ႁႃသိုဝ်ႉလႆႈၸွမ်းလၢၼ်ႉၶၢႆယႃႈယႃ။ ႁႄႉၵင်ႈပၼ်ဢမ်ႇႁႂ်ႈၸပ်းတၢင်းပဵၼ် ၵႅၼ်ႇသႃႇမူတ်းလုၵ်ႈလႄႈ ၵႅၼ်ႇသႃႇတီႈၼိူဝ်ႉယိူဝ်ႇမူတ်းလုၵ်ႈလႆႈ 50%။ သင်ႁေႃႇမူၼ်းမႅၼ်ႈၸွမ်းၸဝ်ႈၵဝ်ႇၼႆ တေၸွႆႈႁဵတ်းႁႂ်ႈၼႃႈတုမ်ႇသိဝ်လူတ်းယွမ်းလႄႈ သင်ၶႂ်ႈမီးလုၵ်ႈၵေႃႈ ၵိုတ်းယႃႈယႃသေ မီးလုၵ်ႈလႆႈၵမ်းလဵဝ်။ ၽွၼ်းၸႃႉၶွင်ယႃႈယႃႁႄႉၵင်ႈသၼ်ႇထေႇ ဢွၼ်တၢင်းတိုၵ်ႉတေၵိၼ်ၼၼ်ႉ တေႁဵတ်းႁႂ်ႈမီးလူမ်းၼၢဝ် ႁူဝ်ၶႆႈ ၶႆႈဢွၵ်ႇၶႆႈႁၢၵ်ႇ ၸဵပ်းတဝ်ႈၼူမ်းလႄႈ ၵႆႉၵႆႉမီးလိူတ်ႈဢွၵ်ႇမႃးတီႈၶိူင်ႈဢိင်ႇၵႃႇ ဢိတ်းဢိတ်းဢွတ်းဢွတ်း လူၺ်ႈဢမ်ႇၸႂ်ႈလိူတ်ႈႁူဝ်လိူၼ်။ ယဝ်ႉၵေႃႈ တေလႆႈၵိၼ်ယူႇတႃႇသေႇ ပိၵ်ႉသမ်ႉဝႃႈ ဢမ်ႇမီးလွင်ႈႁူမ်ႈၵႃႇမႃႉၵၼ်ၵူႈဝၼ်းၵေႃႈယဝ်ႉ။ တေႁဵတ်းႁႂ်ႈၼႃႈပဵၼ်ၼႃႈၽႃမႃးလႄႈ တေလႆႈၵႂႃႇတိူင်ႇပၢင်မေႃယႃ 6 လိူၼ်ၼိုင်ႈပွၵ်ႈ တႃႇတူတ်ႇထတ်းပၢႆးယူႇလီလႄႈ တၢင်းပဵၼ်ၵႅၼ်ႇသႃႇ။ သင်ၵိၼ်ယႃႈယႃႁႄႉၵင်ႈပဵၼ်ၶၢဝ်းႁိုင်ၼႆ တေၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ်ၵႅၼ်ႇသႃႇ မိူၼ်ၼင်ႇ ၵႅၼ်ႇသႃႇတဝ်ႈၼူမ်း၊ ၵႅၼ်ႇသႃႇပၢၵ်ႇမူတ်းလုၵ်ႈ၊ ၵႅၼ်ႇသႃႇႁူင်းလုၵ်ႈလႄႈ ၵႅၼ်ႇသႃႇ တီႈၼိူဝ်ႉယိူဝ်ႇမူတ်းလုၵ်ႈလႆႈၼႆၶႃႈဢေႃႈ။ ယွၼ်ႉၼႆ ၵွၼ်ႇတေၵိၼ်ယႃႈယႃလႄႈ ဝၢႆးသေၵိၼ်ယႃႈယႃပဵၼ်ၶၢဝ်းႁိုင်ယဝ်ႉၼၼ်ႉ တေလႆႈၵႂႃႇတူတ်ႇထတ်းတၢင်းပဵၼ်တီႈႁူင်းယႃႈယႃ 6 လိူၼ် ဢမ်ႇၼၼ် 1 ပီ 1 ပွၵ်ႈ ဝႃႈၼႆ။